သုင်ၶႃႈ မႂ်ႇသုင်ဢူၺ်းၵေႃႉပီႈၼွင်ႉၵူႈၵေႃႉၶႃႈ။ ႁဝ်းၶႃႈတေၵႂႃႇသိုဝ်ႉသူမ်ႈတမ်မႃးၵိၼ်ၵၼ်ၶႃႈၼေႃႈ။ ပေႃးဝႃႈမိူဝ်ႈၼႆႉပဵၼ်ဝၼ်းလိုဝ်ႈ ၵေႃႈဢမ်ႇလႆႈႁဵတ်းၶဝ်ႈၽၵ်းၵိၼ် တေၵႂႃႇသိုဝ်ႉသူမ်ႈတမ်ၵၼ်ၵိၼ်ၶႃႈ။ ตำไทย ปูปลาร้า แล้วก็ตำไทย แล้วก็ไก่สองไม้ แล้วก็ อะไรนะ ข้าวเหนียวสองห่อ น้ำตกถุงหนึ่ง โอเคค่ะ นี่ก็ႁဝ်းၶႃႈသင်ႇယဝ်ႉၶႃႈၼေႃႈ။ เดี๋ยวมาเอานะคะ မႃးၶႃႈပီႈၼွင်ႉ ႁဝ်းမႃးသိုဝ်ႉၵိၼ်ၶႃႈ ၼူမ်းၶႆႇမုၵ်ႉၶႃႈၼေႃႈ။ โอเค ได้มาแล้วค่ะ ชานมไข่มุกค่ะพี่น้อง 59 บาท ได้มาแล้วค่ะ ဢေႃႈၶႃႈ ၼႆႉၶႃႈၼေႃႈ တီႈဢၼ်ႁဝ်းၶႃႈၵေႃႈ သိုဝ်ႉမႃးမိူဝ်ႈၵႆႈ လႆႈမႃး သူမ်ႈတမ်ပူပလႃႉၶႃႈ လႆႈမႃးတမ်ထႆး ယဝ်ႉၵေႃႈ တီႈၼႆႈ ၵႆႇယၢင်ႈ ယဝ်ႉၵေႃႈ ၶဝ်ႈၼဵဝ် ၼူမ်ၸိၼ်းၶႃႈၼေႃႈ လႄႈၵေႃႈ ၼမ်ႉတူၵ်းၶႃႈ ၼမ်ႉတူၵ်းမူၶႃႈၼေႃႈ။ ၼႆႉပဵၼ်ၼမ်ႉတူၵ်းမူၶႃႈ။ မႃးၶႃႈ ၸွႆႈၶႃႈ ၵိၼ်ၸွမ်းၵၼ်ၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းယုတ်း ဢမ်ႇလႆႈၵေႃႈ လႄႇလႆႈၶႃႈ ၵေႃႈလႆႈၵေႃႈ သိုဝ်ႉၶဝ်ႈၼဵဝ် သူမ်ႈတမ် မႃးၵိၼ်ၵၼ်ၶႃႈၼေႃႈ။ ၼႆႉၵေႃႈ တေပဵၼ်ၽၵ်းၶႃႈ ၼႆႉ။ ၼႆႉၵေႃႈ တေပဵၼ်ၵူၼ်းၵိၼ်ၶႃႈ။ ၼႆႉၵေႃႈ တေပဵၼ်ၵူၼ်းၵိၼ်မၼ်းၶႃႈ ၶိုၼ်ႈၼင်ႈတမ်းဝႆႉဢဝ်ၶႃႈၼေႃႈ။ ၼႆႉပဵၼ်ၽိသဵတ်ႇၶႃႈၼေႃႈ ၶဝ်ႈၼူတ်ႈမၢၵ်ႇၵႅင်းၶႃႈ။ ပီႈလူဝ်းၶဝ်ႁဵတ်းမႃးပၼ်ပႃးၶႃႈၼေႃႈ။ ၶဝ်ႈၼူတ်ႈမၢၵ်ႇၵႅင်းမိူင်းတႆးၶႃႈၼေႃႈၼႆႉ။ ဢေႃႈၶႃႈ ၼႆႉၵေႃႈ ပဵၼ်ဝၼ်းယုတ်း တီႈဢၼ်ႁဝ်းၶႃႈ မႃးႁဵတ်းၵၢၼ်မိူင်းပိူၼ်ႈၼၼ်ႉၶႃႈၼေႃႈ။ ပဵၼ်ဝၼ်းလိုဝ်ႈ ဝၼ်းႁဵတ်းၵၢၼ် ပဵၼ်လၢႆႉသတၢႆႇၶွင် တီႈဢၼ်ႁဝ်းၶႃႈ မႃးၸႂ်ႉၸၢတ်ႈပၢၼ်ယူႇတီႈမိူင်းပိူၼ်ႈၶႃႈ။ ပေႃးဝၼ်းလိုဝ်ႈဝၼ်းသင်ၵေႃႈ ပေႃးႁဝ်းၶႃႈ ၶၢၼ်ႉႁဵတ်းၶဝ်ႈၽၵ်းၵိၼ်ၵေႃႈ တေၵႂႃႇသိုဝ်ႉမႃးၵိၼ်ႁဵတ်းလႆႈၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇၶလိပ်ႉၽူၼ်ၼႆႉတႄႉၵေႃႈ မီးၼင်ႇၼႆၵူၺ်းၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်းဝႆႉပၼ်ႁဝ်းၶႃႈ ၵူတ်းသပ်ႉသၶရၢႆႉ ၵူတ်းတဵၵ်းၶိင်ႇဝႆႉပၼ်ႁဝ်းၶႃႈၼေႃႈ။ ပုၼ်ႈတႃႇၶလိပ်ႉမႂ်ႇမႂ်ႇ ပေႃးႁဝ်းၶႃႈလူင်းမႃးထႅင်ႈ တေလႆႈပၼ်ႁႅင်းႁဝ်းၶႃႈ တေၶတ်းၸႂ်ႁဵတ်းၶလိပ်ႉႁႂ်ႈမၼ်းလီၵႂႃႇထႅင်ႈလိူဝ်သေၼႆႉၶႃႈၼေႃႈ။ မႂ်ႇသုင်ဢူၺ်းၵေႃႉႁဝ်း ပီႈၼွင်ႉႁဝ်းၶဝ်ၶႃႈ တင်းသဵင်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။